ၼၼ်ႉ ၼၼ်ႉ ပိူၼ်ႈၶႂႃၼၼ်ႉ လုၵ်ႈၼၼ်ႉလႄႈ ပႆႇဢဝ်ထၢႆႇၼၼ်ႉလႄႈ ပိူၼ်ႈၶႂႃလဵပ်ႈၵႅဝ်ႈၼၼ်ႉ လုၵ်ႈလႄႈ ဢဝ်လႄႈ ၵမ်းလဵဝ် ၵမ်းလဵဝ် ၼိုင်ႈ သွင် ၵမ်း ၵမ်း ၵမ်း။ ၵဵင်ႇမၢၵ်ႈ ၵဵင်ႇမၢၵ်ႈ ၵဵင်ႇမၢၵ်ႈ။ ၼိုင်ႈ သွင် ၶဝ်ႈမႃးၽၢၼ်ၼႆႉၵၼ်ၼႃႇ။ သင်ဝႃႈၼွင်ႉပီႈဢၼ်သေႁိူၼ်းယေး ယၢၼ်သေလႃႈ ပႄႉၵႄႈသူၵေႃႈၼေႃႈ ဝၵ်ႉမႄႈၵၢင်သွင် ၵႂၢင်ႈဝတ်ႉပွတ်းၼႆႉ သေလႄႈၶမ်း လူဝ်ႇသင်ႇလႄႈၼၢင်းမႃး။ ၼႆႉၼႆႉ ၼွင်ႉပီႈၽႅဝ်ပွင် ၶႂၢင်ႉတူႇထၢၼ်ႇၼႃႈၶႃႈ ၶပ်ႉၶွၼ်ႇ လွၼ်ႉတွၼ်ႈမိူင်းၼႆႉ ပီႈၼေႃႈ ၸူႉယီႈ ၸွင်ႇယီႈၼွင်ႉၵဝ်ပႃး။ ၽႃႈယွတ်ႈလမ်ၵေႃႈၼေႃႈ ၸမ်ၸိင်ႁၵ်ႉယိင်းပီႈၼေႃႈ ယၢၼ်လွတ်ႈပွတ်း တွၼ်ႈၵိုင်ႇလပ်းမိူင်းၼႆႉ ၸဵဝ်းသေၶွင်ႇသေၶႃႈ ၵၢၼ်ယၢဝ်းဢၼ်သႅင်ၼွင်ၼၢင်းလွတ်ႈၽေး ဢယၢၼ်ၸႂ်သေပၢမ်းမႃး ၵွင်ႉမႃးၵၢႆႇ။ ၼၼ်ၵေႃႈ ၶမ်ႈတီႈ ယိင်းဝၼ်းၼွင်ႉပိူၼ်ႈၸၢင်ႈပီႈၼေႃႈ ဢမ်ႇၼၼ်ၵေႃႈ ၶမ်ႈတႅမ်ႇသႅင်ၼွင်ႉမႃး ၵၢၼ်ပီႈမႃးၶၢႆ။ သၢႆလႆႈႁၼ်ႁူပ်ႉၵၼ်ယဝ်ႉ ပီႈမီးၶေႃႈၵႂၢမ်းတၵ်း တေႃႇယိင်းၼွင်ႉၵဝ်ၸွင်ႇ။ ပီႈၼႆႉ ပီႈၵေႃႈ ၸင်ႇၵွႆႈႁဵတ်းပဵၼ်လႅင်ၵႃႈ ဝႃႈမႅင်သႅၼ်ၽူဝ်တၼ်းၼွင်ႉလၢတ်ႈငၢႆႈ ၸၢႆးၽႄႈ ၵႄႈပိူၼ်ႈယွၼ်းၼေႃႈ ၶမ်းမႃးယူႇလီ ၸိုၼ်ႈၵႂၢင်ႈၵႂၢင်ႈ။ ႁွင်ႈတႃႇလဵဝ်ၼႆႉ ၼၢင်းႁၢင်ႈလီ ပီႈၼေႃႈ ၶႅၼ်းတေႃႈ ၶၢင်ႈၼွင်ႉၶိုၼ်း တုမ်ႉတွပ်ႇမႃးပဵၼ် ပၼ်ၶေႃႈၵႂၢမ်း တီႈဢိတ်းဢွၼ်ႇ ဢွတ်ႇၼိုင်ႈယွၼ်း ၵိုင်ႇတၢင်ႇသူၼေႃႈ။ မီးၸိူင်ႉၼႆၵႂႃႇ ၼွင်ႉဢိူၺ်းၼႃႇ။ ၵမ်းၼႆႉ ၼွင်ႉမႄႈပီႈဢွၼ်ႇ သမ်ႉတေမီးတၢင်းၶေႃႈၵႂၢမ်း တူင်ႉတွပ်ႇ ပီႈၸၢႆးၽႃႉလင်ႁၢင်ႈလီဢွၼ်ႇၼႆႉ ၼႄပႂ်ႉထွမ်ႇသေၵမ်းၼႃႈပီႈဢိူၺ်း။ ပတိပၼ်ႇႁွင်ႈၵႂၢင်ႈၽိူဝ်ႇ မီးၼိူဝ်ၽူၺ်လၢႆး သူၼႆႉမူၼ်ႈသေၸမ်ၶမ်း ၵႄႈမီးသုင်ၼႃႇႁၵ်ႉၼေႃႈ။ ၼႆႉၼွင်ႉသွင်လၢၼ်ၶႃႈ ပီႈဢိူၺ်း။ ၸၢႆးပီႈၼေႃႈ။ ၵႃႈၵိူတ်ႇပဵၼ်ၵူၼ်းမႃး လႆႈထူပ်းၺႃးသႃႇသၼႃႇပုတ်ႉထၸဝ်ႈ လီယွင်ႈလီဢၢမ်း မီးလုၼ်းမီးၵႅၼ်ႇ သင်ၵိူတ်ႇပဵၼ်လုၵ်ႈၸၢႆးၵေႃႈ ယႂ်ႇထိုင်ၶဝ်ႈမႃး 8 ၶူပ်ႇ 9 ပီ ပဵၼ်သၢႆဢူးတူႈၶၢဝ်းမႆႈ ဢွၼ်ဢဝ်လုၵ်ႈၸၢႆး ၶဝ်ႈမိူဝ်းဢၢပ်ႈတီႈၵျွင်း ယွၼ်းႁဵတ်းၵႃႈပီ သွင်ႇသွၼ်ဢဝ်လိၵ်ႈထမ်းတြႃး ႁႂ်ႈႁူႉပွင်ႇသႅင်လႅင်း သင်ႇဝေႇၵ ပၢၼ်ၵိူတ်ႇပဵၼ်ၸဝ်ႈပုတ်ႉထၸဝ်ႈ။ လႆႈၶိုၼ်ႈမိူဝ်းၼွၼ်းတီႈၵျွင်း လုၵ်ႉၸဝ်ႈထႃႁူဝ် ဢၢပ်ႇၼမ်ႉသုင်ၶွၼ်ႇ ၼမ်ႉငိုၼ်းၼမ်ႉၶမ်း လၢႆၶူဝ်းလိူင်ပၼ် သင်ႇၶူဝ်းလွင်ႈသိုဝ်ႈ လီလွင်ႈလီတူၺ်း ၼမ်ႉတႃပေႃးယိုၼ်ႈ လႆႈလူႇလႆႈတၢၼ်း ႁူမ်ႁူမ်ၸူမ်းၸူမ်း မီးႁႅင်း ပဵၼ်ပီႈၼွင်ႉတီႈၸမ်ၸႂ် ဢွၼ်ၸေႃႇမူၼ်ႈသိူဝ်း ၶဝ်ႈမိူဝ်းၶိုၼ်ႈၵျွင်း ယွမ်းႁပ်ႉ ယၢင်ႇၼမ်ႉထွမ်ႇတဝ်ႈ ႁႂ်ႈလႆႈၵတ်းယဵၼ် ႁႂ်ႈမႃးပီႈလီပဵၼ် ယွၼ်းလႆႈပဵၼ်ၼႂ်းၸဝ်ႈပုတ်ႉထၸဝ်ႈထႅင်ႈ။ မႃး မႃး ၶဝ်ႈမႃး ၶဝ်ႈမႃး မႂ်ႇသုင်ၵေႃႈ မႂ်ႇသုင်ၶႃႈ။ မႃး မႃး ၶဝ်ႈမႃး ၶဝ်ႈမႃး လုၵ်ႉတီႈလႂ်မႃး။ မႃး မႃး ၶဝ်ႈမႃး ၶဝ်ႈမႃး ၶဝ်ႈႁူမ်သိူဝ်းသွမ်း သဵင်ၵွင်မွင်း သဵင်ၵွင်မွင်း သဵင်ၵွင်မွင်း။ မႃး မႃး ၶဝ်ႈမႃး ၶဝ်ႈမႃး ၶဝ်ႈႁူမ်သိူဝ်းသွမ်း ပွႆးသၢင်ႇလွင်း ပွႆးသၢင်ႇလွင်း။ မႃး မႃး ၶဝ်ႈမႃး ၶဝ်ႈမႃး ၶဝ်ႈယႃႇပေဢၢႆ ႁေး ႁေး။ မႃး မႃး ၶဝ်ႈမႃး ၶဝ်ႈမႃး ၶဝ်ႈၵႂႃႇၵဵဝ်ႇၵၼ်ၵေႃႈ မႃး မႃး ၶဝ်ႈမႃး ၶဝ်ႈမႃး ႁဝ်းယွၵ်ႇတူဝ်သိူဝ်းၵေႃႈ မႃး မႃး ၶဝ်ႈမႃး ၶဝ်ႈမႃး ၶဝ်ႈမူၼ်ႈသိူဝ်းၸွမ်း သဵင်ၵွင်မွင်း မႃး မႃး ၶဝ်ႈမႃး ၶဝ်ႈမႃး ဢဝ်ၶႃႈ ပႃးပႅဝ် ဢဝ် ၸွမ်း ပွႆးသၢင်ႇလွင်း ပွႆးသၢင်ႇလွင်း မိူဝ်ႈဝႃးၼႃႇ မႃး မႃး ၶဝ်ႈမႃး ၶဝ်ႈမႃး ၶဝ်ႈၽွမ်ႉၶုၼ်ဢွၵ်ႇပဵၼ်သဵင်လဵဝ် ၼိုင်ႈ သွင် သၢမ် ႁေး။ ၶႃႈ ၸိူၵ်ႈပွႆႇလႆႈယဝ်ႉၶႃႈၼႃႈ၊ ၸိူၵ်ႈပွႆႇလႆႈယဝ်ႉၶႃႈ။ ႁႂ်ႈပီႈၼွင်ႉလႆႈၼႃႈၶႃႈ ၵဵပ်းၸိူၵ်ႈလူၺ်ႈၼႃႈၶႃႈ။ สำหรับในโอกาสบัดนี้ เราก็ขอน้อมเรียนเชิญทางด้านท่านมนัส ภาระใจนะครับ อธิบดีกรมการศาสนา อายุ วัณโณ สุขัง พลั ၼႆႉ ဢွၵ်ႇၼႆႉ လဵဝ်ႉၶႂႃလူင်း ဢဝ်ဢႃႈ။ သႂ်ႇဢဝ်။ ၶဝ် ပီႈၼွင်ႉၶဝ် ပီႈၼွင်ႉတင်းလၢႆ ၸဝ်ႈႁိူၼ်းတင်းသဵင်ႈ ႁႂ်ႈမႂ်ႇသုင်သေၵမ်းၼႃႈ မုၵ်ႉၸုမ်းယွၼ်းသူးပၼ်။ ထၢႆႇႁုပ်ႈပၼ်ဝေႇတီႇၵေႃႈလႆႈၼႃႇ ထၢႆႇႁုပ်ႈပၼ်ဝေႇတီႇ လႄႈၵေႃႈ သမ်လပ်းၶိုၼ်းၼႆႉၼႆႉ ထႃႈသုမ်းၼႆႉ မီးၸၢင်ႈတွၼ်းၼႃႇ ဢဝ်မႃးထႅင်ႈၵၼ်ၼႂ်းဝေႇတီႇၼေႃႈ။ ဢဝ်မႃးထႅင်ႈ ၵူႈၸွမ်း တၢင်းလင်ၼႆႉ ဢမ်ႇႁူႉလွင်ႈၵေႃႈ ဢဝ် ၼင်ႈၶုတ်း ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ သုရႃႇမေႇရယမၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ သုရႃႇမေႇရယမၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢိတင်ႇ မေႇ ပုၺ်ႇၺင်ႇ ဢိတင်ႇ မေႇ ပုၺ်ႇၺင်ႇ ဢႃႇသဝေႃးတု ႁေႃးတု။ ဢိမႃႇၼိ တိသရေႇၼေႇၼ သႁ ပၺ်ႇၸသီႇလင်ႇ ထမ်ႇမင်ႇ သႃႇထုၵင်ႇ ၵတဝႃႇ ဢပ်ႉပမႃႇတေႇၼ သမ်ႇပႃႇတေႇထ။ သႃႇထု သႃႇထု သႃႇထု။ ၼႆႉ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သႅၼ်ထီႇ သႅၼ်သၢင်ႇ သႅၼ်သၢၵ်ႈ သႅၼ်ၵူၼ်း ပုၺ်ႇၺႃႇသၵ်ႉၵဝႃႇ ၼႂ်းသၵ်ႉၵျႃႇဝႃႇလေႇ ဢၼၼ်ႇတသၵ်ႉၵျႃႇဝႃႇလေႇ တင်းသဵင်ႈၸႅင်ႈၵေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵၼ်ပဵၼ်ၵၼ်သဵင်ႈသဵင်ႈ ၸႅင်ႈၵၼ်လူၺ်ႈတႃႉဢေႃႈ။ သႃႇထု သႃႇထု သႃႇထု။ ဢႃႇယု ဝၼ်ႇၼေႃး သုၶင်ႇ ပလင်ႇ။ သႃႇထု သႃႇထု သႃႇထု။ လဵဝ်ၵွၼ်ႇ လဵဝ်ၵွၼ်ႇ ယႃႇၽိုင်ႈလုၵ်ႉ။ ထၢႆႇႁုပ်ႈၼႆႉၵေႃႈ တၢင်ႇၵူၼ်းတၢင်ႇထၢႆႇဝႆႉၵွၼ်ႇၶႃႈ။ မႃးၶူပ်းၵၼ် ၶဝ်တေထၢႆႇႁုပ်ႈမူႇ။ พรุ่งนี้มันจะมีหลวงพ่อเจ้าอำเภอ เป็นเจ้าประชาเนี่ย พวกเขาไปถ่ายรูปหมู่ แต่วันเนี้ยถ่ายยาวๆ อย่าเพิ่งไปถ่าย ไปถ่าย တၢင်းလီ ၶၢၼ်သၢင်ႇၶၢၼ်ၸၢင်ႈ မိူၼ်ပႆၸွမ်းသဵၼ်ႈတၢင်းၽြႃးပဵၼ်ၸဝ်ႈ ပေႃႈထဝ်ႈမႄႈထဝ်ႈ ၵဵပ်းႁွမ်တွမ်ငိုၼ်းတႃ ၶၢမ်ႇသၢင်ႈပၼ်လုၵ်ႈလၢၼ် ၵူၼ်းမီးၵေႃႈတၢၼ်းတၢင်းမီး ၵွပ်ႈၵူၼ်းၽၢၼ်ၵေႃႈတၢၼ်းတၢင်းၽၢၼ် ၵွပ်ႈပဵၼ်ၵၢၼ် လုၵ်ႉတေဢဝ်မိုဝ်း 10 ၼိဝ်ႉ ယုၵ်ႉတၢင်ႇၶိဝ်ႈၵေႇသႃႇ ၽႃႇဝၼႃႇယွၼ်းသူးၵၢဝ်ႇထိုင် ပဵၼ်တီႈပိုင်ႈႁႂ်ႈၸႂ်ၵတ်းယဵၼ် ပဵၼ်သဵၼ်ႈတၢင်းႁႂ်ႈႁွတ်ႈယိူင်းမၢႆ သိုပ်ႇသၢႆၸႂ် ႁႅင်းၶမ်းၽြႃးပဵၼ်ၸဝ်ႈ။ ၸၢတ်ႈပၢၼ်ပဵၼ်ၵူၼ်းဝၼ်းလင် လွင်ႈသင်ၵူႈသမ်ႇပိူင် ထႅင်ႈႁိူဝ်ႈႁိူင်းၵူတ်ႇၵႂၢင်ႈပွႆႇပၼ် ယၢတ်ႇၼမ်ဢၼ်ၸိုၼ်ႈသႂ်လၢင်ႇပၼ် ပွႆႇၽႃႈဝၢင်းႁႂ်ႈမွၵ်ႇၶႂၢင်ၵၼ် ၸဵမ်ၽီၸဵမ်သတ်းၵူၼ်းႁႂ်ႈသိူဝ်းသႃႇ။ ပုတ်ႉထင်ႇ သရၼင်ႇ ၵတ်ႉၶျႃႇမိ။ Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. လွင်ႈပဵၼ်လူၸဵပ်းမႆႈတၢႆ တိုၼ်းဢမ်ႇသုတ်းဢမ်ႇဝၢႆး ၼႂ်းငရၢႆးလူင်မိူင်းၵူၼ်းၵၢင်ၼႆႉ လိူဝ်သေထမ်းတြႃးတေမီးသင် လိူဝ်သေၶမ်းၽြႃးတေမီးသင် ပဵၼ်ႁူမ်ႈငဝ်ႈပိူင်လႅင်းၵတ်းယဵၼ်ၸႂ်။ လုၵ်ႉတေဢဝ်မိုဝ်း 10 ၼိဝ်ႉ ယုၵ်ႉတၢင်ႇႁိဝ်ႉၵေႇသႃႇ ၽႃႇဝၼႃႇယွၼ်းသူးၵၢဝ်ႇထိုင် ပဵၼ်တီႈပိုင်ႈႁႂ်ႈၸႂ်ၵတ်းယဵၼ် ပဵၼ်သဵၼ်ႈတၢင်းႁႂ်ႈႁွတ်ႈယိူင်းမၢႆ သိုပ်ႇသၢႆၸႂ် ယင်းၶမ်းၽြႃးပဵၼ်ၸဝ်ႈ။ ၸၢတ်ႈပၢၼ်ပဵၼ်ၵူၼ်းဝၼ်းလင် လွင်ႈသင်ၵူႈသမ်ႇပိူင် လႅင်းႁိူဝ်ႈႁိူင်း ပူတ်းၵႂၢင်ႈပွႆႇပၼ် ယၢတ်ႇၼမ်ဢၼ်ၸိုၼ်ႈသႂ်လၢင်ႉပၼ် ပွႆႇၽႃႈဝၢင်းႁႂ်ႈမွၵ်ႇၶႂၢင်ၵၼ် ၸဵမ်ၽီၸဵမ်သတ်းၵူၼ်းႁႂ်ႈသိူဝ်းသႃႇ။ Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ